မီးၼမ် ႁဝ်းၶႃႈ သြႃႇတၵ်ႉၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလေႇ ဢၼၼ်ႇတၸၵ်ႉၵဝႃႇလေႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၶႂၢမ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ မီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵ်ႉၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလေႇ ဢၼၼ်ႇတၸၵ်ႉၵဝႃႇလေႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၶႂၢမ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် ဝေႇယႃႇဝိတ်ႉသႃႇ တင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ၊ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ်၊ သူပ်းလီသဵင်ဝၢၼ် ၶၢၼ်ၵမ်းလႂ်ၵေႃႈလီထွမ်ႇ၊ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း၊ သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်းၸႂ်၊ သူပ်းၸၢင်ႈယေႃး ၶေႃးၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢုမ်ႇၸုမ်ႇ ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃး ၸိူဝ်းၸႃႉ မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တေငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ တၵ်းတေလႆႈၸွႆႈၵၼ် ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ ၸဵမ်ဢၼ်ဝေႇၼေယ သတ်ႉတဝႃႇ ၽီသၢင် သတ်းၵူၼ်း ၸၢတ်ႈလႂ်ပၢၼ်လႂ် ပီလိူၼ်ဝူင်ႈဝၼ်းလႂ်သေတႃႉၼႆၵေႃႈ တီႈႁဝ်းလႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ၵူဝ်ဝႃႈလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈၵူႈသမ်ႇၵူႈလွင်ႈ တေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်း ပူႇႁဝ်းၼၢႆးႁဝ်း ပိူၼ်ႈႁႂ်ႈမဵတ်ႉတႃႇ ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ ယႃႇပေလႆႈၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်သေလႄႈ ၼင်ႇႁဝ်းၶႃႈတေလႆႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၾႆး သဵတ်ႈၸႃႇတြႃး မဵတ်ႉတႃႇတြႃး ပေႃးမႃးၼႂ်းၵႄႈၵၢင်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵူႈၵူၼ်း ဝူၼ်ႉလႆႈၼႂ်းတၢင်းတီႈလီ ၼင်ႇႁိုဝ်တၢင်းလၢတ်ႈၵေႃႈတေလီ တၢင်းႁဵတ်းၵေႃႈတေလီ တၢင်းၶီႇၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈတေၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ ႁူႉၸၵ်းၸၼ်ႉၶၼ် တၢင်းၵိၼ်တၢင်းတၢၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး ပွင်ႇၸႅင်ႈလႅင်းၼႂ်း ႁဝ်းၶႃႈယူႇၼႂ်းၵႄႈၵၢင် ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃးၵၼ်ၶႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ တႃဝုၼ်ႇပုၼ်ႈၽွၼ်း ႁဝ်းၶႃႈတေလႆႈၸူႉတုမ်ပွင်လေႃး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တႃဝုၼ်ႇပုၼ်ႈၽွၼ်း လႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် တီႈႁဝ်းၶႃႈႁူပ်ႉထူပ်းၺႃးၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 လိူၼ်ႁူၺ်ႇတီႈ 1 ပီႈၼွင်ႉထႆးဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်းႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်ၵမ်လပ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၶတ်းၸႂ်ၵဵဝ်ႇၸႃး တူဝ်ၽႂ်ၸႂ်မၼ်း ၽူႈလႂ်ၸဝ်ႈလႂ်ပႃးလႂ် ၵူႈၵူၼ်းဝူၼ်ႉလႆႈ ၵျၢင်ႉလႆႈၵမ်လႆႈ ၽူႈၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ ပွင်ႇဝႃႈ ပၢၼ်ၵူၼ်းလႆႈၵိလိတ်ႉၵႄႈၶႆမူၼ်ႉမႄးၶႃႈ။ တင်းၽူႈတင်းမေး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယၢမ်ႈၽိတ်းပိူင်ႁိုင်ၵိူင်းမိူၵ်ႈလိူင်ႇတေႃႇၵၼ်ၵေႃႈ ၶႂၢင်းၽႃႈတေႃႇၵၼ်သေလႄႈ ႁႂ်ႈႁဝ်းမီးသဵၼ်ႈတၢင်းပႆ တီႈမၼ်းႁိုဝ်ႁိုင်ပိူင်သႂ် မူတ်းသႂ်ၸႅင်ႈၸၢင်ႈ တၢင်းလႅင်းပၢင်ႇ တီႈႁဝ်းႁူပ်ႉထူပ်းၺႃး တၢင်းၵဵဝ်ႇၸႃး တီႈႁဝ်းဢွင်ႇ ပွင်ႇဝႃႈ ဢမ်ႇမီးၽႂ်လႂ်ၸွမ်းႁုပ်ႈၶႆႈဢဝ်ၶိုၼ်း ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးမီးငိုၼ်းၶမ်း ဢုတ်ႉၸႃႇပိၵ်ႉၸေး ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၼဵပ်ႉတိတ်းတၢမ်းယဝ်ႉ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇပၼ် လၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅၼ်ႇ ပဵၼ်ၵၢင်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ တေပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၵုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ Dhammaṃ yācāmi, anuggahāṃ katvā, sīlaṃ detha me bhante. Dutiyampi ahaṃ bhante, tisaraṇena saha, pañcasīlaṃ dhammaṃ yācāmi, anuggahāṃ katvā, sīlaṃ detha me bhante. Tatiyampi ahaṃ bhante, tisaraṇena saha, pañcasīlaṃ dhammaṃ yācāmi, anuggahāṃ katvā, sīlaṃ detha me bhante. Āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလႄႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵွင်းမူးၵုသူဝ်ႇ ဢရူဝ်ႇၸၢတ်ႈပၢၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင် ၵူႈၵူၼ်း ဝူၼ်ႉလႆႈ ၶႅၼ်းတေႃႈ ႁႂ်ႈတၢင်းမႆႈ ႁႂ်ႈယၢၼ် တၢင်းၽၢၼ် ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တီႈလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်။ ၽူႈတီႈၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ႁဵတ်းဢီႈသင်ၵေႃႈ ႁိူဝ်ႉသုမ်းပႅတ်ႈလၢႆလၢႆ လွင်ႈၵႃႉလွင်ႈၶၢႆ တၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း လႆႈတုၵ်ႉလႆႈယွၼ်း လႆႈၸွၼ်ႈၵိၼ်ၸွၼ်ႈယူႇ တုၵ်ႉၶတူဝ်မဝ်ႇၵႃႈ တုၵ်ႉၶပႃႈၼႂ်း မၢၵ်ႇႁူဝ်ၸႂ်ၸႃႉ ၸိူဝ်းၼႆႉၵေႃႈ ၶႅၼ်းတေႃႈလႆႈႁူင်ႁၢႆသုတ်းသဵင်ႈ လပ်းမွတ်ႇၵႂႃႇ ၸွမ်းဝၼ်းလိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ ထီႉ 18 ၼႂ်းဝၼ်းမိူဝ်ႈၼႆႉၶႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး တီႈလႆႈၵဵဝ်ႇၸပ်းၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈပႃး ၸူမ်းၸွမ်းၼႃႈၵေႃႈ ၸိူဝ်းၸႃႉၵဵဝ်ႇၸႃႉ တင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈယဝ်ႉ ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင် ၵၢမ်ႇၸတႃႇဝႃႇသၼႃႇ ထိုၵ်ႇၵုသူဝ်ႇ ထိုင်လႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ လိူၼ်သၢမ်ပၢတ်ႇႁႃႈပၢတ်ႇ ပၢတ်ႇၼႆႉလႆႈဢေႃႈ ပေႃႈၸေးလေး၊ ပၢတ်ႇၼႆႉလႆႈႁူဝ်သွင်းဢေႃႈ ပေႃႈၸေးလေး၊ ပၢတ်ႇၼႆႉလႆႈႁူဝ်သႅၼ်ဢေႃႈ ပေႃႈၸေးလေး။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၵၢမ်ႇၸတႃႇဝႃႇသၼႃႇႁဝ်း လႆႈထူပ်းထိုၵ်ႇ ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉသေတႃႉၼႆၵေႃႈ ယႃႇပေလိုမ်းၶႃႈၼေႃႈ။ လႆႈၸူၵ်ႈလႆႈလၢပ်ႈၵေႃႈယဝ်ႉ ၵႃႉဢွင်ႇၶၢႆမၢၼ်ၵေႃႈယဝ်ႉ ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵေႃႈယဝ်ႉ ပုၼ်ႈၽွၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢင်းလူင် ဢလၢင်းမီးဢမျၢတ်ႈၼမ်ႉတွၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ႁဝ်းလူဝ်ႇမေႃၶိုင်ပွင်ၶႃႈ။ ဢုၵ်ႉၸႃႇပိၵ်ႉၸေး ႁိူၼ်းယေး ငိုၼ်းၶမ်း ၶ ၶွင်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်းလႄႈ ဢုတ်ႉၸႃႇပိတ်ႉၸေး တင်းၽူဝ်တင်းမေး မီးၼႃႈႁိူၼ်းတႃယေး ဢၼ်ဝႃႈၼၼ်ႉ ႁဝ်းၸႂ်ႉၸၢမ်ႇႁပ်ႉၶၢမ်ႇလႆႈ မိူဝ်ႈတိုၵ်ႉယူႇၼႂ်းမိူင်းၵူၼ်း မိူဝ်ႈတိုၵ်ႉယူႇၼႂ်းလူၵ်ႈၶွင်လေႃးၵ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရႃႇ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ႁဵတ်းတေႃႇၵေႃႇမၼ်းၼႃႈၵၢၼ် ၶိုၼ်ႈယႂ်ႇတူဝ်းတွၼ်း မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်တၢင်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇႁဝ်း တေယူႇလႆႈထႅင်ႈ 10 ပီၼႄႇ 20 ပီၼႄႇ 40 50 ပီၼႄႇ ၸႃႉၸိူဝ်းၼႆႉ ပိူၼ်ႈႁႂ်ႈႁဝ်းႁူႉ ၸႃႇၵ ၸႅၵ်ႇမႅင်ႇၽႄ ၵေႃႈပွင်ႇဝႃႈ ႁႂ်ႈႁဝ်းၶႃႈ ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်း ၼႂ်းဝႃႇ 3 လိူၼ်ၼႃႇ လိူၼ် 9 လိူၼ် 10 ပိူၼ်ႈထိုင်ႁႂ်ႈမီးပွႆးၸႃႇၵၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းလႆႈမႃးၵႃႈႁိုဝ်ၵေႃႈ ဢမ်ႇၸႂ်ႈဝႃႈ ၵဝ်တေမႃးၵိၼ်ဝူၺ်ႇၸၢႆႇဝူၺ်ႇႁူဝ်ႁုၼ်ႈႁႃႈ ႁဵတ်းပွႆးမူၼ်ႈပွႆးၵျေႃႇ ၵူႈမိူဝ်ႈၵူႈဝၼ်း ၵမ်းလိုၼ်းသုတ်းၵေႃႈ တုၵ်ႉၶယၢပ်ႇၵိၼ်း ငိုၼ်းၶမ်းဢုတ်ႉၸႃႇပိတ်ႉၸေးသဵင်ႈ ၵၢမ်ႇၸတႃႇ သၢႆၸႂ်တၢင်းပဵၼ်ၵူၼ်းပႆႇသဵင်ႈ မၼ်းၵေႃႈၵႆႉတူၵ်းယၢပ်ႇတူၵ်းၽၢၼ်ၶိုၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ငိုၼ်းၶမ်းဢုတ်ႉၸႃႇပိတ်ႉၸေးၼၼ်ႉ ၸႂ်ႉလႆႈၸၢမ်ႇလႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ။ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈၽႄပဵၼ်သၢမ်ပုၼ်ႈၶႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်းၼႄႇ ၸႃႉၸိူဝ်းၼႆႉၶႃႈၼေႃႈ။ တၢင်းၵိၼ်တၢင်းၼုင်ႈတၢင်းဝႆ တီႈယူႇတီႈၵိၼ်တီႈသဝ်း ဢမ်ႇၸႄႈၸုင်ႇ ၵေႃႈလူဝ်ႇၶုၵ်းၶူၼ်ႉဝူၼ်ႉ ၸူႉတုမ်ပွင်လေႃး တႃႇတီႈတေႁဵတ်းဢၢင်ႈသၢင်ႈပွင်ဝႆႉပၼ်လုၵ်ႈလၢင်း။ ပႅၵ်ႉသမ်ႉဝႃႈ ပၢၼ်ႁဝ်း ၵိူတ်ႇမႃးပဵၼ်ၵူၼ်းၽၢၼ်ပေႃႈၼေႃႈ ၵိူတ်ႇမႃးပဵၼ်ၵူၼ်းၽၢၼ်မႄႈၼေႃႈ ၽၢၼ်ပေႃႈတင်းမႄႈ မဝ်ႇၵႃးပၢၼ်ၵူၼ်း ႁူပ်ႉထူပ်းၺႃး ၽၢၼ်တၢင်းဢုတ်ႉၸႃႇပိတ်ႉၸေး ႁိူၼ်းယေး တီႈယူႇတီႈၵိၼ်တီႈသဝ်း လႆႈၸွၼ်ၵိၼ်ၸွၼ်ယူႇ ၸိူဝ်ႉၵိၼ်ၸိူဝ်ႉယူႇ လႆႈၸွၼ်ပီႈၸွၼ်ၼွင်ႉ တုၵ်းပီႈတုၵ်းၼွင်ႉယူႇတႃႇသေႇ။ ႁဝ်းၵေႃႈ လုၵ်ႉၶုၵ်းၶူၼ်ႉဝူၼ်ႉ ဢဝ်ဢဵၼ်ႁႅင်းတၢင်းတီႈႁဝ်းတူၵ်းယၢပ်ႇတူၵ်းၽၢၼ်ၼႆႉ မႃးပဵၼ်ဢဵၼ်ႁႅင်း တႃႇတီႈတေဢီးပၼ်ႁဝ်း ႁႂ်ႈႁဝ်းမီးဢဵၼ်ႁႅင်းတၢင်းတူဝ်ၸႂ်ပၢႆဝူၼ်ႉ တႃႇတီႈတေႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ် လုၵ်ႈလၢၼ်ပီႈၼွင်ႉတႆးၵႂႃႇၼႃႈ။ ၼႆႉၵေႃႈ လူဝ်ႇၶုၵ်းၶူၼ်ႉဝူၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈၼိုင်ႈ ဢၼ်ၼႆႉၵေႃႈ ပုၼ်ႈၼိုင်ႈယဝ်ႉ ထႅင်ႈပုၼ်ႈၼိုင်ႈၵေႃႈ လူဝ်ႇသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၵုသူဝ်ႇမၼ်းၵေႃႈမီးလႆႈ ၵေႃႈသဵင်ႈလႆႈ မိူၼ်ၼင်ႇငိုၼ်းၶမ်းႁဝ်းၼႆႉ ပီႈၼွင်ႉႁဝ်းၶႃႈ။ ႁဝ်းဢမ်ႇႁဵတ်းႁၢင်ႈသၢင်ႈပွင် ၵွင်ႉၵၢၼ်လီ ၵွင်ႉမူးၵုသူဝ်ႇ ၶဝ်ႈဝႃႇဢွၵ်ႇဝႃႇၵေႃႈယဝ်ႉ ငဝ်းလိူၼ်ၵၢင် လိူၼ်ပၢႆလိူၼ်ၵေႃႈယဝ်ႉ လိူၼ်ၸဵင် လိူၼ်ၵမ် လိူၼ် 3 တေႃႇပေႃးထိုင်လိူၼ် 12 ပဵၼ်ပီပဵၼ်လိူၼ် ပဵၼ်ဝူင်ႈဝၼ်း ၶိင်ႇၼႃႇလီႇ ၵွင်ႉမွင်းယၢမ်း ပူၼ်ႉပႅတ်ႈၵႂႃႇလၢႆလၢႆ ၵေႃႈပွင်ႇဝႃႈ ၵူႈမဵဝ်းမဵဝ်း မၼ်းၵေႃႈတေယုပ်ႈယွမ်းၵႂႃႇ။ မိူၼ်ၼင်ႇႁဝ်းဢမ်ႇမီးငိုၼ်းၼႆႉ ပေႃးဢမ်ႇႁႃၶဝ်ႈမႃးထႅင်ႈ မၼ်းၵေႃႈတေယုပ်ႈယွမ်းၵႂႃႇတိၵ်းတိၵ်း။ မၼ်းပဵၼ်ၼင်ႇၼႆၶႃႈ။ ၵုသူဝ်ႇၵေႃႈမိူၼ်ၵၼ် ဢၵုသူဝ်ႇၵေႃႈမိူၼ်ၵၼ်။ ပေႃးႁဝ်းဢမ်ႇသိုပ်ႇႁဵတ်းၵုသူဝ်ႇ ဢၵုသူဝ်ႇၵေႃႈတေမႃးမီးဢႃႇၼႃႇၼိူဝ် ၵုသူဝ်ႇၽွၼ်းလီၶွင်ႁဝ်း။ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ။ သိုပ်ႇၵုသူဝ်ႇ တႃႇဝုၼ်ႇပုၼ်ႈၽွၼ်း တႃႇတေလႆႈတွပ်ႇတႅၼ်းပၼ် ၽူႈမီးၵုင်ႇမီးမုၼ် ပေႃႈႁဝ်းၼႄႇ မႄႈႁဝ်းၼႄႇ ပူႇႁဝ်းၼႄႇ ၼၢႆးႁဝ်းၼႄႇ ၽူႈမီးၵုင်ႇမီးမုၼ်ၼႄႇ မႄႈၵဵပ်းပေႃႈၵဵပ်းႁဝ်းၼႄႇ မႄႈသိုပ်ႇပေႃႈသိုပ်ႇႁဝ်းၼႄႇ ပိူၼ်ႈဢီးလူၵဵပ်းလဵင်ႉႁဝ်း ၸဵမ်လဵၵ်ႉၼႄႇ ႁဝ်းလႆႈမီးၽွင်းယၢမ်းတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း လူႇၵၢပ်ႈဢၢပ်ႈပၼ်ပိူၼ်ႈ ၸႃႉၸိူဝ်းၼႆႉလူး။ ယဝ်ႉထႅင်ႈပုၼ်ႈၼိုင်ႈၵေႃႈ ႁူႉၸၵ်းတႃႇတီႈတေႁွမ်သိမ်း ပီႈၼွင်ႉႁဝ်းၶႃႈ။ သိမ်းပဵၼ်ငိုၼ်းၼႄႇ တီႈပိူၼ်ႈႁုပ်ႈသိမ်းဢမ်ႇလႆႈၼႄႇ သိမ်းပဵၼ်ၶမ်းၼႄႇ ၵႃႈၶၼ်တၢၼ်ႇၽူဝ်းမၼ်း ၶိုၼ်ႈယူႇၵူႈဝူၼ်ႉ ၵူႈဝၼ်း ၵူႈဝူင်ႈ ၵူႈလိူၼ် ၵူႈပီၼႄႇ ၸႃႉၸိူဝ်းၼႆႉ ၶႂ်ႈႁႂ်ႈၵႃႈၶၼ်တၢၼ်ႇၽူဝ်းယႂ်ႇလူင် တေသိုဝ်ႉတီႈလိၼ်ဝႆႉ ဢဵၼ်းဢၢၼ်းတီႈတဵဝ်း ဢမျၢတ်ႈၼမ်ႉတွၼ်းၼႄႇ တေသိုဝ်ႉဝႆႉပၼ်လုၵ်ႈလၢင်း ႁႂ်ႈၶဝ်မီးပိတ်ႉၸေး တၢင်းမၼ်ႈၵိုမ်းပၢၼ်ၵူၼ်းၼႄႇ။ ၵူၼ်းႁဝ်းၼႆႉ ပေႃးမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး တီႈလိၼ် တီႈႁိူၼ်းတီႈယေး ၵႃႈၶၼ်ၵူၼ်းမၼ်းၵေႃႈယႂ်ႇလူး။ ၵႂႃႇတၢင်းလႂ်ပႆတၢင်းလႂ် ပိူၼ်ႈယၢမ်ႈလၢတ်ႈတေႃႇ ပိူၼ်ႈၵေႃႈတေလၢတ်ႈတေႃႇႁဝ်းလူး။ ပိူၼ်ႈယၢမ်ႈယႅၵ်ႉတူၺ်းႁဝ်း ပိူၼ်ႈတေယႅၵ်ႉတူၺ်းႁဝ်းလူး။ မၼ်းပဵၼ်ၼင်ႇၼႆ။ ပေႃးႁဝ်းဢမ်ႇမီးႁၢင်ႈၽၢင်တၢင်းႁၢင်ႈလီ ဢမ်ႇမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးၵႂႃႇတၢင်းလႂ် ႁႃႉ လူဝ်ႇလူဝ်ႇ ၽႂ်ပေႃးဢမ်ႇၶႂ်ႈယႅၵ်ႉတူၺ်းၼႃႈႁဝ်းဢႃႉ။ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸူမ်းၸွမ်းပီႈၼွင်ႉလွႆသၵဵတ်ႇ ပီႈၼွင်ႉ မႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈဝၢင်း ပီႈၼွင်ႉႁဝ်းၶႃႈ ၸိူဝ်းၸၢတ်ႈၵႂႃႇလူင်းဢလၢင်းၵၼ် ယူႇတၢင်းမိူင်းၵွၵ်ႇ တၢင်းရယွင်း ပီႈၼွင်ႉႁဝ်းၶႃႈ ၸိူဝ်းၸၢတ်ႈယူႇတၢင်းဝဵင်းလမ်းပၢင်း ပီႈၼွင်ႉလမ်းပုၼ်း လႆႈထႅင်ႈဝႃႈ ပီႈၼွင်ႉႁဝ်းၶႃႈ ပၢတ်ႈၼႆႉၼေႃႈ လႆႈတႄႉလႆႈဝႃႈ ပီႈၼွင်ႉလမ်းပုၼ်းၶႃႈ။ ၸူမ်းၸွမ်းပီႈၼွင်ႉတၢင်းမႄႈၸႅမ်ႇ ၸူမ်းၸွမ်းပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းသူၼ်သတ်း ပီႈၼွင်ႉတၢင်းၶုၼ်ယူမ်း မႄႈႁွင်ႈသွၼ်ၶႃႈ ပီႈၼွင်ႉတၢင်းမိူင်းပွၼ် ပီႈၼွင်ႉတၢင်းၼႃးၵွင်းမူး ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉမႄႈဢၢႆမိူင်းၽၢင် ပီႈၼွင်ႉၶျႆးပၵၢၼ်ၼႆႉ ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး မႄႈသူၺ်ႇ ဝဵင်းပႃႇပဝ်ႇ ၸႃႉၸိူဝ်းၼႆႉ ၵူႈတီႈၵူႈတၢင်းဢေႃႈ မေႃၶိုင်ပွင်ၼေႃႈ ၽႄပဵၼ်သၢမ်ပုၼ်ႈၶႃႈ။ ၼင်ႇႁိုဝ် ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၼႂ်းၸၢတ်ႈပၢၼ်ၵူၼ်းၶႃႈ။ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၵုမ်ႇလူၺ်ႈၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇႁဵတ်းႁႃမႃးထႅင်ႈ။ ပေႃးငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁိူတ်ႇႁႅင်ႈမူတ်းပႅတ်ႈဢွၼ်တၢင်း ၵူၼ်းႁဝ်းၵေႃႈ တူၵ်းယၢပ်ႇတူၵ်းၵိၼ်း တူၵ်းယၢပ်ႇတုၵ်ႉၶ ၵူၺ်းၼႃႇဝႃႈ ႁဝ်းမီးငိုၼ်းၶမ်း ဢုတ်ႉၸႃႇပိတ်ႉၸေးယ ၽူဝ်မေး မေႃႁွမ်သိမ်း ႁႄႉလၢင်ႉသၢင်ႈ ပွင်ၶိုင်ပွင်ဝႆႉ တႃႇဝုၼ်ႇပုၼ်ႈၽွၼ်းႁဝ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းမဝ်ႇၵႃႈ တီႈႁဝ်းၵဵဝ်ႇၸႃးႁဵတ်းမႃးႁႃလႆႈ ဢယွႆႈဢသၢၵ်ႈ ဢႃႇယုဢသၢၵ်ႈႁဝ်း လႆႈလူႉႁၢႆတၢႆပႅတ်ႈ လပ်းလွႆငိုၼ်းလွႆၶမ်း ၵႂႃႇပႅတ်ႈ လုၵ်ႈလၢင်းလုၵ်ႈလၢၼ်ဢွၼ်တၢင်း။ ၵူၺ်းၼႃႇဝႃႈ မိူင်းၶူင်းၵၢင်ပိတ်ႉၸေးႁဝ်း တိုၵ်ႉမီးယူႇ လုၵ်ႈႁဝ်းၵေႃႈတေလႆႈမႃးသိုပ်ႇသၢၼ် လၢၼ်ႁဝ်းၵေႃႈတေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၼၼ်ႉၶႃႈယဝ်ႉ။ ၵူၼ်းႁဝ်းပေႃးမေႃၶိုင်ပွင် ၵူၺ်းၼႃႇဝႃႈ မွင်ၵေႃႉတႄႉ ဢလူဝ်း ၵဝ်တၢႆၵေႃႈဢမ်ႇလႅဝ်ႉၵႂႃႇၸွမ်း ၵဝ်တေၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ ငိုၼ်းၶမ်းသဵင်ႈဢႃႈ။ ၵူၺ်းၼႃႇ ဢသၢၵ်ႈၵူၼ်းမၼ်းပႆႇသဵင်ႈ မၼ်းၵေႃႈတေတုၵ်ႉၶယၢပ်ႇၶိၼ်းပၢၼ်ၵူၼ်း။ ဢၼ်ၼၼ်ႉ လႆႈဝႃႈႁင်းၽႂ်ၶႃႈ။ ၸေႇတၼႃႇၼၼ်ႉ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ လႆႈၵိလိတ်ႈၵႄႈၶႆ မူၼ်ႉမႄးၽူဝ်မေး လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ ႁႂ်ႈမၼ်းၸေႇၸုင်ႇ။ ၸေႇတၼႃႇပဵၼ်ၼင်ႇၼႆၶႃႈ။ မိူၼ်ၼင်ႇ ဢႃႇယုင်ႇၽွၼ်းလီ တီႈပဵၼ်ၽွၼ်းလီ တီႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆးတႆႈပႅတ်ႈၵၼ် ၵူႈဝၼ်းလိူၼ်လပ်း မိူဝ်ႈၼႆႉ လိူၼ်ၵမ်လပ်းလူး တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၶဵဝ်ဢၼ်ၶဵဝ်ပိူဝ်ႈပႅတ်ႈသေလႄႈ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ တေဢဝ်တေႃႉဢဝ်ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၶဝ်ႈပၢၼ်ႇငိုၼ်းၵၼ်ၶႃႈ။ ယွၼ်ႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ၼႂ်းၶိင်ႇၼႃႇလီႇ ၵွင်းမွင်းယၢမ်း တႄႇ 8 မူင်းၶႂၢႆး ၵႂႃႇႁႃၵၢင်ဝၼ်းတဵင်ႈ ၶႅမ်ႉၼႃႇၶႃႈလဵင်ႉ ၸဝ်ႈတီႈၸဝ်ႈတၢင်းၵေႃႈ ၶႅမ်ႉၼႃႇၶႃႈလဵင်ႉ ၶွင်လိပ်းၶွင်ၶဵဝ်လႆႈ ၼႂ်းၽွင်းယၢမ်းၼွၵ်ႈဝႃႈ ၼင်ႇၼႆၶႃႈ။ သိုဝ်ႉၶၢႆတီႈလိၼ်ၵေႃႈ ၶႅမ်ႉၼႃႇ ဝၼ်းၼၼ်ႉ ၶိင်ႇၼႃႇလီႇ ၵွင်းမွင်းယၢမ်း မျၢတ်ႈၶိတ်ႉတူၵ်းသႂ်ႇၼင်ႇပႃႉ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၵႂႃႇဢဝ်ပဵၼ်ၸိုဝ်ႈႁဝ်းၼႆ လွင်ႈတီႈလိၼ်ၸႃႉၸိူဝ်းၼႆႉ ဝၼ်းၼၼ်ႉ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈ ဝၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 15 ၶမ်ႈ လိူၼ်ၵမ်လပ်း လိူၼ်ၵမ်ပဵၼ်လိူၼ်ၵူပ်ႉၶႃႈ။ လိူၼ်ႁူၺ်ႇတီႈ 2 ပီႈၼွင်ႉတႆး ပေႃးလပ်းတေလႆႈလပ်း ၵိၵ်ႉတေလႆႈလပ်း 15 ၶမ်ႈ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၵၼ်ယူႇယဝ်ႉ။ ပေႃးပဵၼ်လိူၼ်လပ်း ပီႈၼွင်ႉႁဝ်းၶႃႈ ၸိုဝ်ႈၵေႃႈလၢတ်ႈလပ်းယူႇယဝ်ႉ။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ၵေႃႈ ပိူၼ်ႈလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ သၢႆၶူၼ်ႁူဝ်ပႅတ်ႈ တႆႈဢၢင်ႇတႆႈတဵၼ်း တႆႈတဵၼ်းတႆႈဢၢင်ႇ ပိူၼ်ႈလႄႇၵၼ်ၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၶွင်ၽႂ်ၶွင်မၼ်း ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈပႃး ယဝ်ႉၵေႃႈ ပၢႆပေႃးလိူၼ်ၵမ် ပွင်ႇဝႃႈ ပဵၼ်လိူၼ်မႃႉၶၢမ်ႈၵူၼ်း ပွၵ်ႈတႃႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ပွၵ်ႈတႃႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ်လပ်း ဢမ်ႇႁဵတ်းယူႇယဝ်ႉ။ ၵူၺ်းၼႃႇ မိူဝ်ႈၼႆႉ ၺႃးသႂ်ႇဝၼ်းၵဝ်ႈၵွင်ထႅင်ႈ ဢမ်ႇလီႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီမီးပၢင်ပွႆး တီႈပဵၼ်မင်ႇၵလႃႇၼႂ်းႁေႃၶမ်း ပွႆးလဵၵ်ႉပွႆးယႂ်ႇၵေႃႈယဝ်ႉ ပွႆးဢွၼ်ႇပွႆးလူင်ၵေႃႈယဝ်ႉ ဢမ်ႇလီႁဵတ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီၽင်ၽီၽဝ်ၽီ ပဵၼ်ဝၼ်းၵဝ်ႈၵွင်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း မီးၸၢၼ်းႁိူၼ်းၵေႃႈ ဢၢပ်ႇတီႈၸၢၼ်းႁိူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတႆႈပၼ်လုၵ်ႈလၢင်းလုၵ်ႈလၢၼ်ဝႃႈ ၽူဝ်တႆႈပၼ်မေး မေးတႆႈပၼ်ၽူဝ်ဝႃႈ တႆႈတၢင်းၼႃႈႁိူၼ်းတႃယေးဝႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ် ၸႃႉၸိူဝ်းၼႆႉ ပၢႆပေႃးၸိူဝ်းၸႃႉ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တႃႇဝုၼ်ႇပုၼ်ႈၽွၼ်း ပေႃးသၢင်ႈၵႅၼ်ႇလႅၵ်ႈလၢႆႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းပွၵ်ႈတႃႁူး ဝၼ်းပုတ်ႉၵၢင်ဝၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ မိူဝ်ႈၼႆႉ ပိူၼ်ႈၵေႃႈတႆႈပၼ်ၶႃႈ။ ႁဝ်းၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၼႆႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႂ်ၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင် ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈၼေႃႈ။ သင်ၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်ၵေႃႈ တွႆႇသၢႆမၢႆၽူင်းလႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉ လႅၵ်ႈလၢႆႈၶိင်ႇၼႃႇလီႇ ၵွင်မွင်းယၢမ်း 5 မိၼိတ်ႉ 10 မိၼိတ်ႉ ဢုပ်ႇဢူဝ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမီးၶူဝ်းလူႇၶႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပီႈၼွင်ႉပႃႇသၢင်း ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇတီႈပိူၼ်ႈပုၵ်ႈၸေႃႇ ၶဝ်ႈမွၵ်ႇမွၵ်ႇမႆႉ တီႈပဵၼ်ဢူတ်ႇမွၵ်ႇ မွၵ်ႇမႆႉ ၸႃႉၸိူဝ်းၼၼ်ႉ ၵႂႃႇပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်။ တီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ တီႈသႅင်ႇၵႃႇၽီႇၼႆႉ တီႈသႅင်ႇၶၢႆၶူဝ်းလီၼႆႉ ၸွမ်းၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ တီႈၼၼ်ႈတီႈလဵဝ်ၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇပုၵ်ႈၸေႃႇလႆႈတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်ၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ ဝဵင်းၶုၼ်ယူမ် မႄႈႁွင်ႈသွၼ်ၶႃႈ။ ၵႂႃႇပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈၶႃႈ။ ၸူမ်းၸွမ်းပီႈၼွင်ႉဝၢၼ်ႈရၵ်ႉထႆး ၸူမ်းၸွမ်းပီႈၼွင်ႉတၢင်းၵုင်းမႆႉ သၵ်ႉပႃး ၵဵဝ်ႇၸႃး ဢွင်ႇပေႃႈၸေးလေး ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇယဝ်ႉဢေႃႈ။ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၼေႃႈ။ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈၶႃႈၼေႃႈ။ တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၼၼ်ႉၵေႃႈ ႁႂ်ႈသြႃႇသမႃး ၵုင်ႇၵုၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၼၼ်ႉၵေႃႈ ႁႂ်ႈမီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ ၶိုၼ်ႈယႂ်ႇတူဝ်ႈတွၼ်း တၢင်းလေႃးၵုတ်ႉတရလႄႈ တၢင်းလေႃးၵီႇယသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ ၶဝ်ႈၵႂႃႇတီႈၼၼ်ႈ ၽိတ်ႈမၢင်ပၢင်မိုဝ်းဝႆႈပၼ်ၸေႉၸုင်ႇယဝ်ႉ။ ၸိူဝ်းၸႃႉယူႇယၢၼ်ၵႆၵေႃႈ ပုၵ်ႈၸေႃႇၵမ်းၵေႃႈ လၢႆလၢႆၸုမ်းၼေႃႈ ပီႈၼွင်ႉႁဝ်းၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလီႇဝၼ်းၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇတီႈၼၼ်ႈ။ ၼႂ်းၽွင်းယၢမ်းလိူၼ် 3 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တေမီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈ ဝၼ်းပွၵ်ႉတႃႁူး ဝၼ်းပုတ်ႉတီႈ 21 လိူၼ် 3 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းၵျႃႇသပတေး ဝၼ်းၽတ်းတီႈ 22 လိူၼ် 3 မႂ်ႇၶိုၼ်ႈ 4 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 24 လိူၼ် 3 မႂ်ႇၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶွမ်းၵႂႃႇ ၵႃႉပဵၼ်ဝၼ်းလီဝၼ်းၵျႃႉ။ ဝႆႉၵေႃႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 27 လိူၼ် 3 မႂ်ႇၶိုၼ်ႈ 9 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 29 လိူၼ် 3 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ် တီႈ 31 လိူၼ် 3 မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းလႄႈ လိူၼ် 3 ပီၼႆႉ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 မူၼ်း ပွႆးၶဝ်ႈယႃႇၵူႉ လိူၼ် 3 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ပူႇၸေႃႇတီႈမႄႈတႅင်ဢေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ႁဝ်းၶႃႈၸူႉတုမ်မႃးဝႆႉပၼ်တီႈလဵဝ်ၵူၺ်း တီႈဝၢၼ်ႈမႄႈၼ တီႈလဵဝ်ၵူၺ်းၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၼႆႉတူၺ်းဢဝ်ၶႃႈလႄႈ ၵေႃႈၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵၢတ်ႇတီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ မီးလႃးလႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ၵႂႃႇပူႇၸေႃႇၶွင်တႄႉတႄႉလႆႈတီႈလဵဝ်ၶႃႈ။ တီႈၼမေႃႇသႃႇဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႈသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၼ်းၶၢႆးၼွၵ်ႈၶၢႆးၼႂ်း ပီႈၼွင်ႉတၢင်းမႄႈဢၢႆ ႁႂ်ႈၵႂႃႇပူႇၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၵေႃႈလႆႈ။ ဢမ်ႇၼၼ်ၵေႃႈ တေမႃးတီႈဢိူင်ႇတႃႈတွၼ်း မႃးတီႈႁိူၼ်းမႄႈထဝ်ႈၼႃးၵဝ်ႇ မႃးတီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ်ႇ ပီႈၼွင်ႉတႃႈမၢၵ်ႇၵႅင်းၵေႃႈ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပူႇၸေႃႇတီႈၼၼ်ႈၵေႃႈလႆႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ လိူၼ် 3 ပဵၼ်လိူၼ်မႃႉၶၢမ်ႇၶွင်ၵူၼ်း ဝၼ်းဢီႈသင် ပွတ်ႇၸေးလေး မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ။ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ်ဢေႃႈ၊ တေၶၢႆႉတီႈယူႇတီႈၵိၼ် တေလူင်းၼႃႈၵၢၼ်မႂ်ႇလႆႈဝၼ်းလႂ်ဢေႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ထွမ်ႇတႅဝ်းငဝ်း တေႃႇထိုင်ပၢႆ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢၼ် ၶႃႈတေၶႂ်ႈယွၼ်းထၢမ်ပေႃႈႁဝ်းဝႃႈ ပေႃႈႁဝ်းတႆႈပႅတ်ႈၼႆႉ မိူဝ်ႈလႂ်လီၶႃႈ။ ၶႃႈလိုမ်းၵႂႃႇၶႃႈ။ ဢေႃႈ ၶႃႈထွမ်ႇပေႃႈႁဝ်းလၢတ်ႈဝႆႉယူႇ တႄႇဝႃႈၶႃႈလိုမ်းၵႂႃႇၶႃႈ။ ဢေႃႈ မိူဝ်ႈၼႆႉၶႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လပ်းၼေႃႈ လုၵ်ႈၼေႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼႃႈလုၵ်ႈ။ ဢေႃႈၶႃႈ ယဝ်ႉၵေႃႈသမ်ႉ မိူဝ်ႈဝႃးၼႆႉ လႆႈၸူၵ်ႈလၢပ်ႈ ၼိုင်ႈဢိတ်းၼိုင်ႈဢွၼ်ႇၼႆၶႃႈ။ ဢေႃႈ ယဝ်ႉၵေႃႈ တေၵႂႃႇၶၢႆဝၼ်းလႂ်လီၼႆၶႃႈ။ ဢေႃႈ ဢၼ်ၶႃႈႁဝ်းလႆႈဢဝ်တဵၼ်းပေႃႈႁဝ်း မိူဝ်ႈဝၼ်းထီႉ 13 ၼၼ်ႉၶႃႈၼေႃႈ။ လီၸူမ်းၸွမ်းၼႃႈလုၵ်ႈ။ လုၵ်ႈၵိူတ်ႇဝၼ်းသင်ၵေႃႈလုၵ်ႈ။ ဝၼ်းတၼင်းလႃႇၶႃႈ ဢေႃႈပေႃႈ။ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢေႃႈၶႃႈ ပေႃးတေၶၢႆၵေႃႈ ၶၢႆဝၼ်းထီႉ 20 လႆႈ 20 21 ၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ၶၢႆဝၼ်းထီႉ 21 ဢႃႈလုၵ်ႈ ဝၼ်းထီႉ 21 ၵေႃႈၶႅမ်ႉၼႃႇ။ ဝၼ်းထီႉ 20 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃးၼေႃႈ။ ဢေႃႈ ပေႃးၸိူင်ႉၼၼ်ၵေႃႈ ႁႂ်ႈပဵၼ်ဝၼ်းထီႉ 20 ၼႆၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ဝၼ်းႁူဝ်ၶဝ်ႈၼႃႇ။ ဢေႃႈၶႃႈ လုၵ်ႈတေလႆႈတေႃႉၶဝ်ႈ တေႃႉၶဝ်ႈတိၵ်းတိၵ်းၼေႃႈ လုၵ်ႈၼေႃႈ။ ဢေႃႈၶႃႈ ၸူမ်းၶႃႈ ပေႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ၸူမ်းၶႃႈ။ ၶႃႈ မႂ်ႇသုင်ၶႃႈ ပေႃႈ။ ဢၼ်မိူဝ်ႈၼႆႉ တႆႈတဵၼ်းပေႃႈဢေႃႈ တႆႈတဵၼ်း တႆႈပႅတ်ႈၶႃႈၼေႃႈ ပေႃႈၼေႃႈ ဝၼ်းၼႆႉ။ ဢေႃႈ ၶႅမ်ႉၼႃႇလုၵ်ႈ တႆႈပႅတ်ႈမိူဝ်ႈၼႆႉၼေႃႈ။ ဢေႃႈ ပေႃးတႆႈပႅတ်ႈၼႆႉ ၶႂ်ႈထၢမ်ပေႃႈ ဢၼ်ဝၼ်းတႅင်ႈ ဢၼ်ၸေႈၶမ်းယူႇၽၢႆႇလႂ် ၸေႈ ၸေႈလိူင် ၸေႈလိူင်ၼႃႇ ၸေႈလိူင်ၼၼ်ႉ မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈၶႃႈ ယဝ်ႉၵေႃႈ လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃလုၵ်ႈ။ ဢေႃႈၶႃႈ ဢေႃႈၶႃႈ ပေႃႈ။ လုၵ်ႈၸွတ်ႇတီႈလႂ်မႃးလႃႇလုၵ်ႈ။ တီႈဝတ်ႉၽြႃးသိင်မႃးၶႃႈ ပေႃႈ။ သူးတွင်းတိူင်း ဢၢပ်ႇၼမ်ႉမၢၵ်ႇၶွၼ်ႇ မႁၢၼ်တႃႇၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ ပေႃႈ။ မႂ်ႇသုင် ဢေႃႈၶႃႈ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ႁဝ်းတေတႆႈတဵၼ်းတႆႈပႅတ်ႈ ၼႂ်းဝၼ်းမိူဝ်ႈၽုၵ်ႈ ပေႃးတႆႈၵၢင်ၼႂ် ၸွင်ႇလႆႈၶႃႈ ပေႃႈၸေးလေး။ လႆႈဢေႃႈ လႆႈဢေႃႈ လႆႈၶႃႈ။ ဢွၼ်တၢင်း 9 မူင်းၵၢင်ၼႂ်ၼေႃႈ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၼႃႇ။ ဢွၼ်တၢင်း 9 မူင်းၵၢင်ၼႂ်ၼႆႉ ၶၢဝ်းယၢမ်း 6 မူင်း တေႃႇထိုင် 9 မူင်း လႆႈ လႆႈၼေႃႈ ပေႃႈၸေးလေး။ လႆႈ လႆႈ လႆႈၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ လုၵ်ႈၸွတ်ႇလႂ်မႃးလႃႇလုၵ်ႈ။ လုၵ်ႈၸွတ်ႇတီႈဝတ်ႉၽြႃးသိင်ၶႃႈ။ လႆႈ လႆႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်။ မႂ်ႇသုင် ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈၸေးလေး။ ဝႃႈ ဢေႃႈ ဢေႃႈ။ ၶႃႈၵေႃႈ လႆႈၵႂႃႇပူႇၸေႃႇတဵၼ်းပေႃႈမႃး မိူဝ်ႈၸဝ်ႉၼႆႉဢေႃႈ ၶႃႈဝႃႈ တေတႆႈမိူဝ်ႈၸဝ်ႉၼႆႉ လႆႈ လႆႈဢေႃႈ လႆႈဢေႃႈ လႆႈဢေႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ ၸေႈၽိူၵ်ႇဝႆႉၽၢႆႇၶႂႃၼေႃႈ လုၵ်ႈၼေႃႈ။ ဢေႃႈၶႃႈ တႆႈလၢႆမူင်းၶႃႈပေႃႈ။ တႆႈလႄႈ မိူဝ်ႈလဵဝ် ၼႆႉ ဢွၼ်တၢင်း 9 မူင်းၼႆႉၼေႃႈ။ ဢွၼ်တၢင်း 9 မူင်းၶႃႈၼေႃႈ။ ဢွၼ်တၢင်း 9 မူင်း ပွၵ်ႈၵၢင်ၼႂ်ၼေႃႈ။ ၵႂႃႇပုၵ်းၸေႃႇတီႈလႂ်မႃးလႃႇလုၵ်ႈ။ ဢၼ်တီႈဢီႈသင်ၵေႃႈ တီႈမႄႈၼႃႉၼႆႉဢေႃႈ။ ဢေႃႈ တီႈမႄႈၼႃႉ တီႈၸရိယႃႇသိင်ႇၵိူဝ်ႇၼေႃႈ။ ဢေႃႈၶႃႈ။ ဢေႃႈၶႃႈ ၶမ်းၸူဝ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇ မႃးႁၼ်ပႃးႁဵၼ်းၼႃႈလုၵ်ႈၼႃႈ။ ဢေႃႈၶႃႈ ယိၼ်းၸူမ်းမႃးၵေႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လုၵ်ႈ။ ၶႂ်ႈထၢမ်ဝႃႈ ဝၼ်းလႂ် ဝၼ်းတႆႈပႅတ်ႈဢၼ်ၼၼ်ႉ။ ဝၼ်းထီႉ 18 မိူဝ်ႈၽုၵ်ႈၶႃႈ။ ဝၼ်းထီႉ 18 ဝၼ်းလိူၼ်ၵမ်လပ်းၼေႃႈ။ 18 တႆႈပႅတ်ႈ ဝၼ်းထီႉ 20 တႆႈဢဝ်ၼႃႈလုၵ်ႈၼႃႈ။ ဢေႃႈ ဝၼ်းထီႉ 20 တႆႈဢဝ်ၼေႃႈ။ ဢေႃႈၶႃႈလုၵ်ႈ။ ဢၼ်ၼႆႉ လုၵ်ႈဝၼ်းဢႃးတိတ်ႉၼႆႉ ၸွင်ႇမၼ်းတႆႈလႆႈႁႃႉ။ ဢူဝ်ႈ ၶႅမ်ႉၼႃႇ။ လုၵ်ႈ ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ သမ်ႉပဵၼ်ပုၼ်ႈၽွၼ်းလီ ထႃႈပဵၼ်ပေႃးပဵၼ်ၵူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ လႄႈၵေႃႈ သီၽိုင်ႈ ဢၼ်တီႈပေႃႈၸေးလေးဝႃႈၼၼ်ႉ ၸွင်ႇမူတ်းယဝ်ႉၼႃႇ တီႈဝဵင်း တီႈလႂ် တီႈဝဵင်းၵုမ်ၵၢမ် မီးဢေႃႈ မီးဢေႃႈ ၵႂႃႇပုၵ်းၸေႃႇလႆႈၶႃႈ။ ဢေႃႈၶႃႈ။ မႃးၵႆႉလုၵ်ႈၵေႃႈ သင်ႇပီႈၵူၼ်းမိူင်း တီႈမၼ်းယူႇ မႄႈၸူဝ်ႈ ႁၢင်ႈမၼ်း ဢဝ်မႃး။ သင်ႇၶႃႈၼႄႇ။ သင်ႇဢေႃႈ။ သင်ႇဝႃႈ ပေႃးဢမ်ႇလႆႈၸိူင်ႉႁိုဝ်ၵေႃႈ ထူဝ်းလၢတ်ႈတီႈၼိုင်ႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃႈၸေးလေး။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ။ ႁႄႇလူဝ်ႇ ဢေႃႈ ဢၼ်ၼၼ်ႉ မႅၼ်ႈပေႃႈၸေးလေးၶႃႈၼေႃႈ။ ၸႂ်ႈယဝ်ႉ ဝႃႈႁိုဝ်ၶႃႈ။ ဢေႃႈ ဢၼ်ၼႆႉ ၶႃႈၶႂ်ႈထၢမ် ၶႃႈၶႂ်ႈယွၼ်းထၢမ် ဢၼ်လုၵ်ႈၶႃႈ ၶႂ်ႈလႆႈၽူင်းၼႆၶႃႈဝႃႈ တေသိုဝ်ႉဝၼ်းလႂ်လီၶႃႈၼၼ်ႉ။ မၼ်းၵူၼ်းဝၼ်းၼႆႉ ႁၢင်ႈၶႃႈလႃႇ။ ၵူၼ်းဝၼ်းပုတ်ႉၵၢင်ဝၼ်းဢေႃႈ။ ပွၵ်ႈတွၼ်ႈ ဝၼ်းပုတ်ႉၵၢင်ဝၼ်း သိုဝ်ႉဝၼ်းထီႉ 17 ၼေႃႈ။ ဝၼ်းထီႉ 17။ ဝၼ်းထီႉ 17 ၵေႃႈလႆႈ ဝၼ်းထီႉ 20 22 22 ၵေႃႈလႆႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇ။ ယူႇတၢင်းဝဵင်းပၢင်ပဝ်ႉၼႆႉဢေႃႈ။ ဝၢၼ်ႈလႂ်ၶႃႈလႃႇၼၼ်ႉ။ မိူင်းႁဝ်းၼႆႉ မိူင်းထမ်ႇမၼႆႉ ယူႇႁူဝ်လမ်ဢေႃႈ။ ႁူဝ်လမ်။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၼႆႉၶႃႈလူး မိူင်းထႆးၼႆႉ မိူင်းထႆးၼႆႉ ႁဵတ်းၵၢၼ်တီႈလႂ်လႃႇ။ မိူင်းထႆးၼႆႉ ႁဵတ်းၵၢၼ်ႁူင်းလွင်းၶိင် ဝဵင်းပၢင်ပဝ်ႉၼႆႉဢေႃႈ။ ဢူဝ်ႈ ပိူၼ်ႈၵႂႃႇပုၵ်းၸေႃႇတဵၼ်းၵၼ်တီႈလႂ်ၼႆႉ။ ပုၵ်းၸေႃႇတီႈမႄႈၶႃၸၼ်ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယူႇလီမၢၵ်ႈမီးၼႃႈ ႁဵတ်းတေႃႇၵေႃႉမၼ်း ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝၼ်းထီႉ 22 ၵေႃႈလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းၶႃႈ။ ယိၼ်းလီၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဢေႃႈၶႃႈ။ လၢႆးၵၢၼ်ပေႃႈၼၼ်ႉ မၼ်းၶႂၢမ်းလၢႆလၢႆမူင်းၶႃႈ ၵၢင်ၶမ်ႈမၼ်းႁၢႆလၢႆၶမ်ႈဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်ပႃႇတွင်းၼႆႉဢေႃႈ။ ဢေႃႈ သၼ်ပႃႇတွင်း ၽွမ်ႉတႄႇ 8 မူင်းၵေႃႈလႆႈၶႃႈၼေႃႈ။ ဢေႃႈ 8 မူင်း ၸိူင်ႉၼႆၵေႃႈ ဢေႃႈၶႃႈ ဢေႃႈၶႃႈ 8 မူင်းၵၢင်ၶိုၼ်းၼႆႉၶႃႈ။ တီႈ 90 ၵေႃႈလႆႈဢေႃႈ သၼ်ပႃႇတွင်းၼႆႉၼေႃႈ။ တီႈ 90 ၶႃႈၼေႃႈ။ ဢေႃႈ ဢေႃႈ လႅင်း 90 ၼႆႉၶႃႈၼေႃႈ။ ဢေႃႈၶႃႈ ၶႃႈထွမ်ႇလၢႆၶမ်ႈဢေႃႈ မၼ်းႁၢႆၵၼ်ၶႃႈ ဢမ်ႇလႆႈယိၼ်း။ ၵူႈပွၵ်ႈထွမ်ႇတီႈလႅင်းလႂ်လႃႇ တီႈ 101 ၶႃႈၼႃႇ။ တီႈ 103.50 ၼႃႇ ၵေႃႈဝႃႈ 100။ ဢေႃႈ တီႈ 101 ၼႆႉၵေႃႈ မၼ်းဢွၵ်ႇ ဝၢင်းၶမ်ႈၵေႃႈ ထွမ်ႇတီႈ 105 ၼႆႉၵေႃႈ မၼ်းထွမ်ႇလႆႈ ၼိုင်ႈၶိုင်ႈၸူဝ်ႈမူင်းလႄႈ။ ဢေႃႈ ဢေႃႈၶႃႈ ပေႃးၼၼ်ၵေႃႈ 90 ၵေႃႈမီး 106.25 ၵေႃႈမီးၼႃႇ။ ဢေႃႈၶႃႈ ထွမ်ႇ 8 မူင်းၶႃႈၼေႃႈ။ ဢေႃႈ ဢေႃႈ ဢေႃႈၶႃႈ 8 မူင်းၸိူင်ႉၼႆ ဢွၵ်ႇယဝ်ႉၶႃႈၼေႃႈ။ ဢေႃႈၶႃႈ။ မႂ်ႇသုင် ပုၵ်းၸေႃႇတဵၼ်းတီႈလႂ်လႃႇ ပီႈၼွင်ႉသၼ်ပႃႇတွင်းၼႆႉ။ ပုၵ်းၸေႃႇတဵၼ်းတီႈဝတ်ႉၽြႃးသိင်ဢေႃႈ။ လႆႈ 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 ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈပေႃႈ။ ၵရၼီယမတကုသလေန ယန္တသန္တံ ပတံ ပိသမေဇ သၵ်ႉဝုဇုဇ သုဟုဇုဇ သုဝစောဇ သမုဒ္ဒု အနတိမာနိ သန္တုသကောဇ သုဖလောဇ အပခိသောဇ သန္လောကဝတ္တိ သန္တိန္ဒြိယောဇ နိပကောဇ အပကပ္ပော ကုလေသွနနုခိတော နာဇကုတမသရေ ကိဉ္စီ ယေနဝိညူပရိဥပဝတေယုံ သုခိနော ဝ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတတာ ယေ ကေ စီ ပ န ပုတ္တတိ တသ ဝ ထႃႇဝရႃႇ ဝ နဝသေသ တီႇၶႃႇဝႃႇ ယေ ဝ မဟန္တာ မဇ္ဈိမႃႇ ရသၵႃ အနုၵထူလႃႇ ဒိဋ္ဌႃႇဝႃႇ ယေ ဝ အဒိဋ္ဌႃႇ ယေ ဝ ဒူရေ ဝ သန္တိ အဝိဒူရေ ဘူတႃႇဝႃႇ သမ်ႇပဝေႇသီႇ ဝ သဗ္ဗသတ္တာ ဘဝန္တု သုခိတတာ န ပရောပရံ နိကုပ္ပေတ နာတိမညေတ ကတသီႇန ကိဉ္စီ ပျာလောဇနာ ပရိက္ခဇည နညမညသ ဒုက္ခမိစ္ဆေယ မႃႇတႃႇ ယတႃႇနိယံ ပုတ္တမႃႇယုသႃႇ ဧကပုတ္တမနုရက္ခေ ဧဝံပိ သဗ္ဗဘူတေသု မာနသံဘဝယေ အပရိမာဏံ မတဉ္ဇ သဗ္ဗလောကဿမိ မာနသံဘဝယေ အပရိမာဏံ ဥဒ္ဒံ အဒေႃးသ တိရံဇ သံပတံ အဝေရမသ အပတံ တိဋ္ဌံ စရံ နိသိဏ္ဏော ဝ သယာနော ယာဝတဿ ဝိတမိတ္တော ဧတံ ဇတိံ အဓိထေယ ဗြဟ္မမေတံ ဝိဟာရမိထမႃႇဟု တိဋ္ဌဉ္ဇ နုပကမ္မ သီလဝါ ဒဿနေန သမ်ပန္နော ကာမေသု ဝိနယက္ခေတံ န ဟိသာတုက္ကပသေယ ပုဏရေတိ မေတ္တသုတ္တံ နိဋ္ဌိတံ။ သႃႇထု သႃႇထု သႃႇထု။ သႃႇ ထု သႃႇထု သႃႇထုၶႃႈ။ ၵုင်ႇၵုၼ်းမုၼ်မဝ်ႇ ဢၵျူဝ်းၼမ်တွၼ်းၽွၼ်းလီ ၵလယႃႇမဵတ်ႉတႃႇ သုင်ႁႂ်ႈၶႃႈသီ သုၵ်ႈသူၺ်ႇလၢင်ႉၵမ်ႇ ၸတႃႇဝႃႇသၼႃႇ ပီႈၼွင်ႉဢမျႃး တီႈမီးတၢင်းသတ်ႉထႃႇ ၸေႇတၼႃႇ ၸုမ်ႈၽိုၵ်းၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ်ၵေႃႈ လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိုၵ်းဢၢင်ႇၶၢဝ် လႆႈမႃးလွႆးၵျူဝ်း ၵျူဝ်းပိုဝ်ႉပႅတ်ႈၵၼ် ၼႂ်းဝၼ်းလိုၼ်းၵမ်လပ်း ၶႅၼ်းတေႃႈႁႂ်ႈၵမ်ႇၸတႃႇဝႃႇသၼႃႇ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸႅင်ႈ တၢင်းလႅင်းပၢင်တႃႇ တီႈတေႁူပ်ႉထူပ်းၺႃး တၢင်းၵျူဝ်းၸႃး ႁႂ်ႈၸဵဝ်းဢွင်ႇပွင်ႇဝႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ႁႂ်ႈမီးသဵၼ်ႈတၢင်းပႆ တၢင်းႁဵတ်းတၢင်းသၢင်ႈပွင် သိုဝ်ႈႁိုဝ်ႁိုင်ပိုင်ႈသႂ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈၸေႉၸုင်ႇ တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ၸၢႆႇဢမ်ႇသဵင်ႈ မီးလိူဝ်မီးၵဵပ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႈၸေႃႇတီႈၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇဢၼ်ၼႆႉၶႃႈ ၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၽွင်းယၢမ်း 4-5 လိူၼ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈသဵၼ်ႈတၢင်း တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၵေႃႈလႆႈ သႅင်ႇၼွင်ႉၼၢင်းပေႇ ဢိင်ၽိမ်ႇၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ မိူဝ်ႈၽုၵ်ႈတေတႆႈဢဝ်ၶိုၼ်းၸွင်ႇလႆႈ မိူဝ်ႈၽုၵ်ႈၼၼ်ႉ ပႆႇလီတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်းၼႆႉ ၼႂ်းဝဵင်းပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်တီႈသဝ်း ၼႂ်းၽွင်းယၢမ်းလိူၼ် 3 မႂ်ႇ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 ဝၼ်းပွၵ်ႉတႁူး ဝၼ်းပုတ်ႉတီႈ 21 ၵျႃႇသပတေး ဝၼ်းၽတ်းတီႈ 22 ၶႃႈ။ ၸၼေႇ ဝၼ်းသဝ်တီႈ 24 ဢၢင်ႇၵႃႇ ဝၼ်းၵၢၼ်းတီႈ 27 ၵျႃႇသပတေး ဝၼ်းၽတ်းတီႈ 29 ဝၼ်းၸၼေႇ ဝၼ်းသဝ်တီႈ 31 ၼႂ်းၽွင်းယၢမ်းလိူၼ် 3 မႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ယွၼ်းပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 လိူၼ် 3 မႂ်ႇ ၶိုၼ်း 2 ၶမ်ႈ ၶႅမ်ႉၼႃႇ။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ တေႃႇဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးဢၢင်ႇၵႃႇတီႈ 20 လႄႈ ၵျႃႇသပတေး ဝၼ်းၽတ်းတီႈ 22 ၸၼေႇ ဝၼ်းသဝ်တီႈ 24 ဢၢင်ႇၵႃႇ ဝၼ်းၵၢၼ်းတီႈ 27 ၵျႃႇသပတေး ဝၼ်းၽတ်းတီႈ 29 ၸၼေႇ ဝၼ်းသဝ်တီႈ 31 ၸႃႉၸိူဝ်းၼႆႉၶႃႈ လဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပႆႇပေႃး တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ်ၼႆၶႃႈၼေႃႈ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ။ သိုဝ်ႉဝၼ်းတီႈ 21 ဝၼ်းတီႈ 22 ဝၼ်းတီႈ 23 ဝၼ်းတီႈ 24 ဝၼ်းတီႈ 29 လႄႈ 31 လႆႈလီၶႃႈ။ ၼႂ်းၽွင်းယၢမ်းလိူၼ် 3 မႂ်ႇၼႆႉ သိုဝ်ႉလူတ်ႉလႃးၵႃးၶီႇ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉမႄႈသၢႆတႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၶျႃး တႄႉတႄႉလႆႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ပီႈၼွင်ႉဝၢၼ်ႈလူႇၼေႃႈ မႃးတီႈလဵၼ်ႇႁႃၸၵ်းသၢၼ်ၶႃႈ တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆၽဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ မိူဝ်ႈလဵဝ် သုတ်းထၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႈၸေႃႇတီႈၼၼ်ႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ တႃႇ ဝုၼ်းပုၼ်ႈၽွၼ်း ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ တီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေဝႆႉႁွမ်သိပ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈ ၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းတၼင်းၼူၺ်ႇ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်ႇသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ႇၸႂ် သီလႅင် လႅင်ၼုမ်ႇ လႅင်ထဝ်ႈ လႆႈလီၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇၵိုၼ်းလႆႈ လႄႉၵၼ်သုင်ႇသွင်ႇၸႂ် သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ ပိူၼ်ႈတေလႄႉၵၼ်သုင်ႇသွင်ႇၸႂ် သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်း ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ႇၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉဝဵင်းၵဵင်းမႆႇ ပေႃးပူႇၸေႃႇတီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ ၵျွင်းတီႈၼၼ်ႈတီႈၼႆႈၼႄႇ ဢမ်ႇၸႂ်ႈလႃးလႃး ႁႂ်ႈပီႈၼွင်ႉဢမျႃး ၵႂႃႇပူႇၸေႃႇလႆႈ။ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၵူႈမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မိူၼ်ၼင်ႇပီႈၼွင်ႉမိူင်းတႆးၶႃႈ လႆႈတႆႈပႅတ်ႈၵၼ် ၼႂ်းလိူၼ်ၵမ်လပ်းယဝ်ႉၵေႃႈ ၵႂႃႇတႆႈဢဝ်ၶိုၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီ ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇၶိုၼ်း 2 ၶမ်ႈ ပဵၼ်ဝၼ်းႁူဝ်ၶဝ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇလႆႈ ၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ၼၼ်ႉၼႆႉ တၢင်းမိူင်းတႆးၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ တီႈဝႃႈဢမ်ႇပႆႇလီ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၽုၵ်ႈ ပဵၼ်တၼင်းလႃႇ ဝၼ်းၸၼ် တီႈ 19 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်း 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေးသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 3 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၵၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ၵူၼ်းတၼင်းလႃႇလႄႈတၼင်းၼူၺ်ႇ တၼင်းၼူၺ်ႇ တၼင်းလႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၶႃႈ ၼႂ်းလိူၼ် 3 ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၵူႈ မိူဝ်ႈလဵဝ်ပဵၼ်ပီငူးဢွၼ်ႇယူႇၶႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈၵျွင်းၸေႇတီႇသီမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉလူင်းဢလၢင်း ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႈ မႄႈၼမ်ႉဢွၼ်ႇၼမ်ႉလူင်လႄႈ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း လွင်ႈဝၢၼ်ႈ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ ၼႃႈႁိူၼ်းၼႃႈဝၢၼ်ႈ ႁွင်ႉၶႂၼ်ၶႂၼ်ပႆမႃး ၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈၼေႃႈ။ ငိူင်ႉဝႄႈၶႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပီႈၼွင်ႉဢမျႃး ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေတႆႈဢဝ်ၶိုၼ်းၵေႃႈ ႁႂ်ႈဢဝ်ၽႆးၸပ်းတဵၼ်းတႆႈ ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇၶိုၼ်း 2 ၶမ်ႈ ဝၼ်းႁူဝ်ၶဝ်ႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ၼဵၵ်းတိတ်းတၢမ်း သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်းယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁိူၼ်းယေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းႁူပ်ႉထူပ်းၺႃး ၵျိူဝ်းၸႃးယဝ်ႉ ဢွင်ႇပွင်ႇဝႃႈ ႁႂ်ႈလႆႈၸႂ်ႉၸၢႆႇ တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ တဵမ်ထူၼ်ႈ ၸေးၸုင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝိၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လွင်ႈဢလၢင်းလွင်ႈလႂ် တီႈလႆႈမီးတၢင်းၸေႇတၼႃႇဝႃႇသၼႃႇ ထိူၵ်ႈၵျိူၵ်ႈလူင်းၵႂႃႇၼႆၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ ယႃႇပေလႆႈတူၵ်းတၢင်းယၢပ်ႇၵိၼ်း လုၵ်ႈၸၢႆးလုၵ်ႈယိင်းၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ဢိတိပိ သေႃး ၽၵဝႃႇ ဢရဟံ သမ္မာသမ္ဗုဒ္ဓေႃး ဝိဇ္ဇာသရဏသမ္ပန္နော သုဂတေႃး လေႃးကဝိတူၤ ဢၼုတ်ႉတရေႃး ပုရိသဓမ္မသႃရထိ သတ်ႉထႃႇ ဒေဝမနုဿႃၼံ ပုတ်ႉထေႃး ၽၵဝႃႇ။